ၽူႈႁပ်ႉဢဝ် သရၼၵုင်ႇသၢမ်ပိူင် ၵိူဝ်းယမ် ဢမ်ႇထိုင်ဝိၼိပၢတ်ႈလႆႈ။ မိူဝ်ႈၼၼ်ႉ ၸဝ်ႈသၢင်ႇၵီႇ ၸိုဝ်ႈဝႃႈ သရၼႃႇၼိ ၼွၼ်းၽေးၵႂႃႇ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးလၢတ်ႈၼႄဝႃႈ ၸဝ်ႈသရၼႃႇၼိ ပဵၼ်သေႃးတႃႇပၼ်ႇ ဢမ်ႇတူၵ်းတႅမ်ႇယဝ်ႉ၊ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေဢုပ်ႇလႆႈထမ်းတြႃးပႃႈၼိူဝ်ၵူၺ်း ၼင်ႇၼႆ။ လႆႈငိၼ်းဝႃႈ တီႈၼၼ်ႈၼၼ်ႉ ၸဝ်ႈသၢင်ႇၵီႇၶဝ်တင်းၼမ် မႃးတုမ်ၵၼ်သေ ဢွၼ်ၵၼ်သႄႉၼႄး တၢင်ႇတၢင်းၽိတ်းသမ်ႉၵၼ်ယူႇဝႃႈ ၸဝ်ႈႁဝ်းၶဝ်ၶႃႈ မၼ်းပေႉမႃးလၢၵ်ႇလၢႆးဢေႃႈ၊ ဢမ်ႇတွၼ်ႉယၢမ်ႈပဵၼ်ယၢမ်ႈမီးမႃးသေပွၵ်ႈသႄႈ။ မိူဝ်ႈလဵဝ်ၼႆႉ ၸႃႉၸိူဝ်းႁဝ်း ဢၼ်ယူႇတီႈၼႆႈၼႆႉ ဢမ်ႇမီးၽႂ်ယဝ်ႉယူဝ်ႉ ဢၼ်ဢမ်ႇၸႂ်ႈသေႃးတႃႇပၼ်ႇ။ ပေႃးထၢၼ်ႈဝႃႈ ၸဝ်ႈသရၼႃႇၼိ ဢၼ်ၽိတ်းသိၼ်ၵိၼ်ၼမ်ႉမဝ်းၼင်ႇၼႆ မိူဝ်ႈမၼ်းလူႉတၢႆၵႂႃႇယဝ်ႉ ၽြႃးပဵၼ်ၸဝ်ႈသမ်ႉႁေႃးဝႃႈ မၼ်းပဵၼ်သေႃးတႃႇပၼ်ႇ ဢမ်ႇတူၵ်းတႅမ်ႇယဝ်ႉ၊ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေဢုပ်ႇလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၸိူင်ႉၼင်ႇၼႆၼေႃႈ။ မိူဝ်ႈၼၼ်ႉ ၸဝ်ႈမႁႃႇၼႃႇမ ယေႃးၶိင်းၵႂႃႇမိူဝ်းထူပ်းၽြႃးပဵၼ်ၸဝ်ႈ ထိုင်တီႈသဝ်းသေ ဝႆႈသႃၵႅၼ်ႇၸဝ်ႈလီငၢမ်းယဝ်ႉ ၼင်ႈလူင်းတီႈသၢင်ႇၵီႇတီႈၼိုင်ႈယူႇ။ ၵမ်းၼၼ်ႉ ၸဝ်ႈၸင်ႇဝႆႈလဝ်ႈၸူးၽြႃးပဵၼ်ၸဝ်ႈဝႃႈ ၵႅၼ်ႇၸဝ်ႈတီႈၶႃႈ ယွၼ်းတိုဝ်ႉတၢင်းၶၢဝ်းယၢမ်းဢိတ်းၼိုင်ႈတီႈၶႃႈ။ ဢိင်လူၺ်ႈလွင်ႈတၢင်းၸဝ်ႈသရၼႃႇၼိ ၶိူဝ်းသၢင်ႇၵီႇႁဝ်း လူႉသဵင်ႈၵႂႃႇၼၼ်ႉသေ မုၼ်ၶမ်းၸဝ်ႈႁဝ်းသမ်ႉ ႁေႃးလၢတ်ႈၼႄဝႃႈ မၼ်းၸဝ်ႈပဵၼ်သေႃးတႃႇပၼ်ႇ ဢမ်ႇတူၵ်းတႅမ်ႇယဝ်ႉ၊ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၼႆၼၼ်ႉတီႈၶႃႈဢေႃႈ။ လႆႈငိၼ်းဝႃႈ တီႈၼၼ်ႈၼၼ်ႉ ၸဝ်ႈသၢင်ႇၵီႇၶဝ်တင်းၼမ် မႃးတုမ်ၵၼ်သေ ဢွၼ်ၵၼ်သႄႉၼႄး တၢင်ႇတၢင်းၽိတ်းသမ်ႉၵၼ်ယူႇဝႃႈ ၸဝ်ႈႁဝ်းၶဝ်ၶႃႈ မၼ်းပေႉမႃးလၢၵ်ႇလၢႆးဢေႃႈ၊ ဢမ်ႇတွၼ်ႉယၢမ်ႈပဵၼ်ယၢမ်ႈမီးမႃးသေပွၵ်ႈသႄႈ။ မိူဝ်ႈလဵဝ်ၼႆႉ ၸႃႉၸိူဝ်းႁဝ်း ဢၼ်ယူႇတီႈၼႆႈၼႆႉ ဢမ်ႇမီးၽႂ်ယဝ်ႉယူဝ်ႉ ဢၼ်ဢမ်ႇၸႂ်ႈသေႃးတႃႇပၼ်ႇ။ ပေႃးထၢၼ်ႈဝႃႈ ၸဝ်ႈသရၼႃႇၼိ ဢၼ်ၽိတ်းသိၼ်ၵိၼ်ၼမ်ႉမဝ်းၼင်ႇၼႆ မိူဝ်ႈမၼ်းလူႉတၢႆၵႂႃႇယဝ်ႉ ၽြႃးပဵၼ်ၸဝ်ႈသမ်ႉႁေႃးဝႃႈ မၼ်းပဵၼ်သေႃးတႃႇပၼ်ႇ ဢမ်ႇတူၵ်းတႅမ်ႇယဝ်ႉ၊ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေဢုပ်ႇလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၸိူင်ႉၼင်ႇၼႆၼေႃႈ ၼႆသေ ဢွၼ်ၵၼ်သမ်ႉၵၼ်ၼင်ႇၼႆတီႈၶႃႈဢေႃႈ။ ၸဝ်ႈၸွမ်လူင်ဝႆႉ တၵႃႇဢုပႃႇသၵ ၵေႃႉဢၼ်ထိုင်ၽြႃးပဵၼ်ၸဝ်ႈ ထိုင်ထမ်းတြႃးၸဝ်ႈ ထိုင်သင်ႇၶႃႇၸဝ်ႈ ပဵၼ်တီႈပိုင်ႈဢိင်ၵိူဝ်းလီမႃးၶၢဝ်းႁိုင်ၼၼ်ႉ ႁဵတ်းႁိုဝ်လႄႈဝႃႈ တေထိုင်ဝိၼိပၢတ်ႈလႆႈယဝ်ႉလႄႈလႃႇ။ ပေႃးၽႂ်လႂ်ၶႂ်ႈလၢတ်ႈႁႂ်ႈထုၵ်ႇမႅၼ်ႈၸိုင် လူဝ်ႇလႆႈလၢတ်ႈထိုင် တၵႃႇဢုပႃႇသၵ ၵေႃႉၼၼ်ႉလႄႈဝႃႈ ပဵၼ်ၽူႈထိုင်ၽြႃးပဵၼ်ၸဝ်ႈ ထိုင်ထမ်းတြႃးၸဝ်ႈ ထိုင်သင်ႇၶႃႇၸဝ်ႈ ပဵၼ်တီႈပိုင်ႈဢိင်ၵိူဝ်းလီမႃးၶၢဝ်းႁိုင်ၼႆၼၼ်ႉ သင်ၶႂ်ႈလၢတ်ႈႁႂ်ႈထုၵ်ႇမႅၼ်ႈၸိုင် လူဝ်ႇလႆႈလၢတ်ႈၸဝ်ႈသရၼႃႇၼိၼႆႉဝႃႈ မၼ်းပဵၼ်ၽူႈထိုင်ၽြႃးပဵၼ်ၸဝ်ႈ ထိုင်ထမ်းတြႃးၸဝ်ႈ ထိုင်သင်ႇၶႃႇၸဝ်ႈ ပဵၼ်တီႈပိုင်ႈဢိင်ၵိူဝ်းလီမႃးၶၢဝ်းႁိုင်လႄႈ တေႁဵတ်းႁိုဝ်လႄႈဝႃႈ မၼ်းၸဝ်ႈထိုင်ဝိၼိပၢတ်ႈလႆႈယဝ်ႉလႃႇ ၼႆၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ၊ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ၊ တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈ၊ မီးႁႃႇသပၺ်ႇၺႃႇ၊ မီးသဝၼပၺ်ႇၺႃႇ၊ မီးဝိမုတ်ႉတိ။ ၵူၺ်းၵႃႈ ၵူၼ်းသႅၼ်းၼႆႉ ၶဝ်ႁဵတ်းႁႂ်ႈ ၸေႇတေႃးဝိမုတ်ႉတိ လႄႈ ပၺ်ႇၺႃႇဝိမုတ်ႉတိ ဢၼ်ဢမ်ႇမီးဢႃႇသဝ ၵွပ်ႈဢႃႇသဝသုတ်းသဵင်ႈၵႂႃႇ ပဵၼ်ဢရႁၼ်ႇ ၸွမ်းလူၺ်ႈပၺ်ႇၺႃႇ ဢၼ်ၶိုၵ်ႉတွၼ်းႁင်းၵူၺ်းၼၼ်ႉသေ ၶဝ်ႈထိုင်ယူႇယၢမ်းလဵဝ်ၼၼ်ႉယဝ်ႉ။ တေႃႈၼင်ႇၵူၼ်းၸိူဝ်းၼႆႉၵေႃႈ လွတ်ႈပူၼ်ႉငရၢႆး ၸၢတ်ႈပၢၼ်သတ်းတိရိတ်ႉသၢၼ်ႇ ပိတ်ႉတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ၊ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ၊ တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈ၊ မီးႁႃႇသပၺ်ႇၺႃႇ၊ မီးသဝၼပၺ်ႇၺႃႇ၊ မီးဝိမုတ်ႉတိ။ ၵူၺ်းၵႃႈ ၵူၼ်းသႅၼ်းၼႆႉ ၵွပ်ႈသမ်ႇယေႃးၸၼ်ႇ ၸၼ်ႉၽႂ်တႅမ်ႇ ႁႃႈၶေႃႈၶၢတ်ႇပုတ်းသုတ်းသဵင်ႈယဝ်ႉလႄႈ တၵ်းပဵၼ် ဢဝ်ပႃႇတိၵပုၵ်ႉၵူဝ်ႇ ဢၼႃႇၵႃႇမိ ဢၼ်တေဢဝ်ပရိၼိပ်ႉပၢၼ်ႇ ၼႂ်းၽဝဢၼ်လႆႈၵိူတ်ႇၼၼ်ႉသေ ၽေးဢမ်ႇႁူၼ်လင်ပွၵ်ႈလေႃးၵႃႉၼၼ်ႉ မႃးၶိုၼ်းၼၼ်ႉယဝ်ႉ။ တေႃႈၼင်ႇၵူၼ်းၸိူဝ်းၼႆႉၵေႃႈ ပူၼ်ႉလွတ်ႈငရၢႆး ၸၢတ်ႈပၢၼ်သတ်းတိရိတ်ႉသၢၼ်ႇ ဢိတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈ ဢမ်ႇမီးႁႃႇသပၺ်ႇၺႃႇ ဢမ်ႇမီးၸဝၼပၺ်ႇၺႃႇ ဢမ်ႇမီးဝိမုတ်ႉတိ။ ၵူၺ်းၵႃႈ ၵူၼ်းၸိူဝ်းၼႆႉ ၵွပ်ႈသမ်ႉယေႃးၸၼ်ႇၸၼ်ႉၽႂ်တႅမ်ႇသၢမ်ၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉသေ သမ်ႉႁဵတ်းႁႂ်ႈ ရႃႇၵ တေႃးသ မေႃးႁ ဢေႇဝင်ႇမႃးလႆႈလႄႈ ၶဝ်တၵ်းပဵၼ် သၵတႃႇၵႃႇမိပုၵ်ႉၵူဝ်ႇ ဢၼ်တေမႃးၸူးလူၵ်ႈလေႃးၵႃႉၼႆႉ ပွၵ်ႈလဵဝ်ၵူၺ်းသေ တၵ်းတေႁဵတ်းႁႂ်ႈတုၵ်ႉၶသုတ်းသဵင်ႈၵႂႃႇၼၼ်ႉယဝ်ႉ။ တေႃႈၼင်ႇၵူၼ်းၸိူဝ်းၼႆႉၵေႃႈ ပူၼ်ႉလွတ်ႈငရၢႆး ၸၢတ်ႈပၢၼ်သတ်းတိရိတ်ႉသၢၼ်ႇ ဢိတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈ ဢမ်ႇမီးႁႃႇသပၺ်ႇၺႃႇ ဢမ်ႇမီးၸဝၼပၺ်ႇၺႃႇ ဢမ်ႇမီးဝိမုတ်ႉတိ။ ၵူၺ်းၵႃႈ ၵူၼ်းၸိူဝ်းၼႆႉ ၵွပ်ႈသမ်ႉယေႃးၸၼ်ႇၸၼ်ႉၽႂ်တႅမ်ႇသၢမ်ၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉလႄႈ ၶဝ်တၵ်းပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ ဢမ်ႇတူၵ်းတႅမ်ႇယဝ်ႉ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တင်းတေႁူႉလႆႈထမ်းတြႃးပႃႈၼိူဝ်ၵူၺ်းၼၼ်ႉယဝ်ႉ။ ၸိူင်ႉၼႆၵေႃႈ ပူၼ်ႉလွတ်ႈငရၢႆး ၸၢတ်ႈပၢၼ်သတ်းတိရိတ်ႉသၢၼ်ႇ ဢိတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ ဢမ်ႇမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈ ဢမ်ႇမီးႁႃႇသပၺ်ႇၺႃႇ ဢမ်ႇမီးၸဝၼပၺ်ႇၺႃႇ ဢမ်ႇမီးဝိမုတ်ႉတိ။ ၵူၺ်းၵႃႈ ၵူၼ်းၸိူဝ်းၼႆႉ ၶဝ်မီးဢိၼ်ႇတြိယထမ်းတြႃး ဢၼ်ပဵၼ် သတိၼ်ႇတြိယ ဝီႇရိၼ်ႇတြိယ သတိၼ်ႇတြိယ သမႃႇထိၼ်ႇတြိယ ပၺ်ႇၺိၼ်ႇတြိယ ၸိူဝ်းၼႆႉလႄႈ ထမ်းတြႃးတင်းလၢႆ ဢၼ်ႁဝ်းပိုၼ်ၽၢဝ်ႇယဝ်ႉၼၼ်ႉ ၵိုင်ႇတႃႇႁႂ်ႈၶဝ် ဢဝ်တင်းပၺ်ႇၺႃႇၶဝ်သေ မႃးၶႆႈၸႂ်ထိုင်ၸွမ်း ၼမ်လိူဝ်ၼမ်ၼၼ်ႉယဝ်ႉ။ တေႃႈၼင်ႇၵူၼ်းၸိူင်ႉၼႆၵေႃႈ ပူၼ်ႉလွတ်ႈငရၢႆး ၸၢတ်ႈပၢၼ်သတ်းတိရိတ်ႉသၢၼ်ႇ ဢိတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ ဢမ်ႇမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ။ ၸဝ်ႈၸွမ်လူင်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ ဢမ်ႇမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ဢမ်ႇသၼ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈ ဢမ်ႇမီးႁႃႇသပၺ်ႇၺႃႇ ဢမ်ႇမီးၸဝၼၺၢၼ်ႇ ဢမ်ႇမီးဝိမုတ်ႉတိ။ ၵူၺ်းၵႃႈ ၵူၼ်းၸိူဝ်းၼႆႉ ၶဝ်မီးဢိၼ်ႇတြိယထမ်းတြႃး ဢၼ်ပဵၼ် သတိၼ်ႇတြိယ ဝီႇရိၼ်ႇတြိယ သတိၼ်ႇတြိယ သမႃႇထိၼ်ႇတြိယ ပၺ်ႇၺိၼ်ႇတြိယ ၸိူဝ်းၼႆႉလႄႈ ၶဝ်မီးၸႂ်သတ်ႉထႃႇ မီးၸႂ်ႁၵ်ႉႁွမ် တီႈၼႂ်းၽြႃးပဵၼ်ၸဝ်ႈ ၵမ်ႉၵိုင်ႇ။ တေႃႈၼင်ႇၵူၼ်းၸိူဝ်းၼႆႉၵေႃႈ ပူၼ်ႉလွတ်ႈငရၢႆး ၸၢတ်ႈပၢၼ်သတ်းတိရိတ်ႉသၢၼ်ႇ ဢိတႃႇ ဢပႄႇ တုၵ်ႉၵတိ ဝိၼိပၢတ်ႈၼၼ်ႉယဝ်ႉ။ ၸဝ်ႈၸွမ်လူင်ဢိူၺ်း သင်ၸိူင်ႉဝႃႈ တူၼ်ႈမႆႉပဝ်းလူင်ၸိူဝ်းၼႆႉ မေႃႁူႉၵႂၢမ်းလွင်ႈလီလွင်ႈႁၢႆႉၼႆၸိုင် ႁဝ်းယင်းတေႁေႃးလၢတ်ႈဝႃႈ တူၼ်ႈမႆႉပဝ်းလူင်ၸိူဝ်းၼႆႉၵေႃႈ ပဵၼ်သေႃးတႃႇပၼ်ႇ ဢမ်ႇတူၵ်းတႅမ်ႇယဝ်ႉ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၼင်ႇၼႆလူးၵွၼ်ႇၼၼ်ႉယဝ်ႉ။ ၵေႃႈၼႆႉ ဢမ်ႇတၢပ်ႈလူဝ်ႇၵႂႃႇလၢတ်ႈထိုင် ၸဝ်ႈသရၼႃႇၼိၼၼ်ႉသင်လႃႇ။ မၼ်းၸဝ်ႈလႆႈတိုဝ်းၵမ်သိၼ်သိၵ်ႉၶႃႇ မိူဝ်ႈၽွင်းၸမ်တေၼွၼ်းၽေးၵႂႃႇၼၼ်ႉယဝ်ႉ။